မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ ၶႃႈတေဢၢၼ်ႇ ဝၼ်းဢႃးတိတ်ႉ။ ဝၼ်းဢႃးတိတ်ႉ ပဵၼ်ဝၼ်းထၢတ်ႈၾႆးၶႃႈ။ ဝၼ်းဢႃးတိတ်ႉ ပဵၼ်ဝၼ်းထၢတ်ႈၾႆး။ ၵူၼ်းၵေႃႉလႂ် ၽူႈလႂ် ၽႂ်ၵိူတ်ႇဝၼ်းဢႃးတိတ်ႉၵေႃႈ ပဵၼ်ဝၼ်းထၢတ်ႈၾႆး။ ၵူၼ်းၵိူတ်ႇဝၼ်းဢႃးတိတ်ႉ မိူဝ်ႈၵေႃႉလဵၵ်ႉ တေမီးလွင်ႈယၢပ်ႇၽိုတ်ႇ တုၵ်ႉၶၶၢၼ်ၸႂ် ဢမ်ႇပေႃးမီးၵူၼ်းႁၵ်ႉၵူၼ်းပႅင်း။ ၵူၺ်းၵႃႈ ပေႃးၵေႃႉယႂ်ႇမႃး ပေႃးထဝ်ႈမႃး ၵေႃႈမီးၵူၼ်းၸွႆႈထႅမ် မီးၵူၼ်းၵမ်ႉထႅမ် လႆႈပဵၼ်ၵူၼ်းမၢၵ်ႈၵူၼ်းမီး။ ပေႃးထဝ်ႈမႃး မီးသူၼ်မီးၼႃး မီးဢုတ်ႉၸႃႇပိတ်ႉၸေး ႁိူၼ်းယေးၶူဝ်းၶွင် တီႈယူႇတၼ်းသဝ်း မီးၸၼ်ႉယႃႇထူး မီးယႃႇထူးသုင် ပဵၼ်ၽူႈၼမ်းပိူၼ်ႈ ပဵၼ်ၽူႈဢွၼ်ႁူဝ်ပိူၼ်ႈ ၸိူဝ်းၼႆႉၵေႃႈ ပဵၼ်လႆႈယူႇ။ ၵူၼ်းၵိူတ်ႇဝၼ်းဢႃးတိတ်ႉ ၵွပ်ႈပိူဝ်ႈပဵၼ်ၵူၼ်းၸႂ်ဝႆး ပဵၼ်ထၢတ်ႈၾႆး ႁဵတ်းသင်ၵေႃႈ ႁဵတ်းၸွႆႈပိူၼ်ႈၵမ်ႈၼမ်ၵူၺ်း။ ႁဵတ်းၸွႆႈပိူၼ်ႈယဝ်ႉ တႃႇပိူၼ်ႈတေမႃးၸွႆႈႁဝ်းၶိုၼ်းတႄႉ ႁႃယၢပ်ႇ။ ၵွပ်ႈပိူဝ်ႈဝႃႈ ထၢတ်ႈၾႆး မိူၼ်ဢဝ်ၾႆးၵႂႃႇထိုမ်ႈတူၵ်းၼမ်ႉ။ ထၢတ်ႈၾႆးၵေႃႈ မိူၼ်ဢဝ်ၾႆးထိုမ်ႈတူၵ်းၼမ်ႉ။ ပေႃးထိုမ်ႈတူၵ်းၵႂႃႇၵေႃႈ ၾႆးၵေႃႈလပ်း ယဵၼ်ႁၢႆ ယဵၼ်သီႇသီႇ။ ၵူၼ်းၵိူတ်ႇဝၼ်းဢႃးတိတ်ႉ ပေႃးၸွႆႈပိူၼ်ႈၵေႃႈ လူဝ်ႇဝႆႉၸႂ်လီၸႂ်ငၢမ်း ၸႂ်လီၸႂ်မျၢတ်ႈ လၢတ်ႈဝႃႈ ႁဝ်းၸွႆႈယဝ်ႉ ႁဝ်းဢမ်ႇလႆႈမုင်ႈမွင်းလွင်ႈသင် ႁဝ်းမီးၸႂ်မဵတ်ႉတႃႇ ၶႂ်ႈၸွႆႈထႅမ် ၵေႃႈၸွႆႈတဵမ်တီႈ ၸွႆႈၵႂႃႇ။ ပေႃးၸွႆႈၵႂႃႇယဝ်ႉၵေႃႈ ယႃႇပေဝူၼ်ႉထိုင်ဝႃႈ ႁဝ်းယၢမ်ႈၸွႆႈၶဝ်ၼႃႇ၊ ယႃႇပေဝူၼ်ႉဝႃႈ ႁဝ်းယၢမ်ႈၸွႆႈၶဝ်၊ ဝၼ်းၼိုင်ႈ ၶဝ်တေတွပ်ႇၵုင်ႇၵျေးၸူးႁဝ်းဢေႃႈၼႆ ယႃႇပေဝူၼ်ႉၸိူင်ႉၼၼ်။ ၸွႆႈယဝ်ႉၵေႃႈၸွႆႈ ဢဝ်ပဵၼ်ဝႃႈ ႁဝ်းၸွႆႈၵႂႃႇယဝ်ႉၵေႃႈ လႆႈၵုသူဝ်ႇမၼ်းၼႃႇ။ ႁဝ်းဝႆႉၸႂ်လီ ၽိူၵ်ႇၸိုၼ်ႈၶၢဝ်သႂ် ႁႂ်ႈၸွႆႈၵႂႃႇ။ ၵူၼ်းၵိူတ်ႇဝၼ်းဢႃးတိတ်ႉ ပေႃးႁဝ်းၸွႆႈပိူၼ်ႈ တႃႇပိူၼ်ႈတေၸွႆႈၶိုၼ်းႁဝ်းတႄႉ ဢမ်ႇၼပ်ႉတေႃႇမီးၶႃႈ။ ၵူၺ်းၵႃႈ မီးၵူၼ်းလူင်ၸွႆႈထႅမ် မီးၵူၼ်းလူင်ႁၵ်ႉ မီးၵူၼ်းဢႃႇယုယႂ်ႇ ၵူၼ်းဢသၢၵ်ႈယႂ်ႇ ႁၵ်ႉႁဝ်း ၸွႆႈလိူဝ်ႁဝ်းၶႃႈ။ ၵူၼ်းဝၼ်းဢႃးတိတ်ႉ ၵူၼ်းၵိူတ်ႇဝၼ်းဢႃးတိတ်ႉ ၵွပ်ႈပိူဝ်ႈပဵၼ်ၵူၼ်းၸႂ်ဝႆး ပေႃးတူၺ်းတၢင်းၼွၵ်ႈတႄႉ လီၵူဝ်ဝႆႉ ၽၢင်ႁၢင်ႈတၢင်းၼွၵ်ႈလီၵူဝ်။ ၵူၺ်းၵႃႈ ၼႂ်းႁူဝ်ၸႂ်ၶဝ်ၸဝ်ႈၼႆႉ ပဵၼ်ၵူၼ်းလီ ပဵၼ်ၵူၼ်းၵတ်းၵတ်းယဵၼ်ယဵၼ်။ ပေႃးႁၵ်ႉၽႂ်ၵေႃႈ ႁၵ်ႉတႄႉၶႃႈ။ ပေႃးႁၵ်ႉၽႂ်ၵေႃႈ ႁၵ်ႉတႄႉတႄႉ။ ပေႃးလႆႈႁၵ်ႉၵေႃႉလႂ်ၵေႃႈ ဢမ်ႇလိုမ်းငၢႆႈငၢႆႈၶႃႈ။ ပဵၼ်ၵူၼ်းႁၵ်ႉၵိုမ်း ၸႂ်ၸပ်း ၸႂ်ပႅၼ်း ႁၵ်ႉၽႂ်ၵေႃႈ ႁၵ်ႉတႄႉတႄႉ ဢမ်ႇတေႃႇတေႃႇလိုမ်း ၵေႃႉလႆႈႁၵ်ႉၵႂႃႇ။ ၽၢတ်ႇယၢၼ်ၵၼ်ၵႂႃႇ ႁိုင်တၢၼ်ႇႁိုဝ်ၵေႃႈ ဢမ်ႇမီးဝၼ်းလိုမ်း ဢမ်ႇလိုမ်းလႆႈငၢႆႈငၢႆႈ။ ၼႆႉပဵၼ်ၵူၼ်းၵိူတ်ႇဝၼ်းဢႃးတိတ်ႉ။ ၵွပ်ႈပိူဝ်ႈၵူၼ်းၵိူတ်ႇဝၼ်းဢႃးတိတ်ႉ ပဵၼ်ထၢတ်ႈၾႆး လူဝ်ႇၵႆႉလႆႈ တႆႈၾႆးလူႇတၢၼ်းၽြႃးပဵၼ်ၸဝ်ႈ တႆႈတဵၼ်းလူႇတၢၼ်းၽြႃးပဵၼ်ၸဝ်ႈ ၵႆႉဝႆႈၽြႃးပဵၼ်ၸဝ်ႈ ၵႆႉဝႆႈၽြႃး ၵႆႉယၢတ်ႇၼမ်ႉ ၵႆႉတႆႈတဵၼ်း ႁဵတ်းၸိူင်ႉၼႆ ၸင်ႇၵွႆႈလီ။ ၵူၼ်းၵိူတ်ႇဝၼ်းဢႃးတိတ်ႉ ပဵၼ်ထၢတ်ႈၾႆး ၽြႃးပဵၼ်ၸဝ်ႈ ဢၼ်တေလႆႈသွင်ႇ ႁႂ်ႈလႆႈမႅၼ်ႈၸွမ်းဝၼ်းဢႃးတိတ်ႉ လူဝ်ႇပဵၼ်ၽြႃးမုၼိလႅမ်လႅမ်။ ၽြႃးဢၼ်ယွတ်ႈမၼ်းလႅမ်ၼၼ်ႉ ပဵၼ်ထၢတ်ႈၾႆးတင်းမူတ်းၶႃႈယဝ်ႉ။ ပေႃးပဵၼ်ဢၼ်လႅမ်လႅမ် ယွတ်ႈမၼ်းလႅမ် မုၼိမၼ်းလႅမ် ၵေႃႈပဵၼ်ၽြႃးထၢတ်ႈၾႆးၵူႈသူႇၶႃႈ။ ၵွပ်ႈပိူဝ်ႈထၢတ်ႈၾႆးပဵၼ်ဢၼ်လႅမ် သင်ဝႃႈသွင်ႇၽြႃး ၽြႃးႁွႆႈၶေႃးၵေႃႈလီ ၽြႃးဝႆႈၵေႃႈလီ ၽၢင်ႁၢင်ႈၽြႃးၼၼ်ႉ တေလႆႈပဵၼ်မုၼိလႅမ်လႅမ်ၶႃႈ။ ၽြႃးလႅမ်ၼႃႇ လႅမ် ပဵၼ်ၽြႃးတွင်း ဢၼ်လႅမ်လႅမ် မုၼိလႅမ်လႅမ်ၼႆႉ ပဵၼ်တႃႇၵူၼ်းဝၼ်းဢႃးတိတ်ႉ။ ဝၼ်းဢႃးတိတ်ႉ ပဵၼ်ထၢတ်ႈၾႆးၶႃႈ။ မိူၼ်ၼင်ႇလၢဝ်ၼႆႉ လၢဝ်ၼႆႉ ၵွပ်ႈပိူဝ်ႈမၼ်းလႅမ် လႄႈပဵၼ်ထၢတ်ႈၾႆးမိူၼ်ၵၼ်ၼႃႇ။ ၵွပ်ႈပိူဝ်ႈဢၼ်လႅမ်လႅမ်ၼၼ်ႉ ပဵၼ်ထၢတ်ႈၾႆး။ ပေႃးၸိူင်ႉၼၼ် ၵူၼ်းၵိူတ်ႇဝၼ်းဢႃးတိတ်ႉ ပေႃးတေၵူဝ်းၵႂၢႆႇၽြႃးပဵၼ်ၸဝ်ႈ ႁႂ်ႈမႅၼ်ႈၼၢမ်ႇၸဝ်ႈၵဝ်ႇ လူဝ်ႇလႆႈၵူဝ်းၵႂၢႆႇၽြႃး ဢၼ်မုၼိလႅမ်လႅမ် ၼၼ်ႉပဵၼ်ထၢတ်ႈၾႆးၶႃႈ။ ၵူၼ်းၵိူတ်ႇဝၼ်းဢႃးတိတ်ႉ ပဵၼ်ထၢတ်ႈၾႆး ပဵၼ်သီလႅင်ၶႃႈ။ သီဢၼ်မႅၼ်ႈဝၼ်းၵိူတ်ႇ ၵေႃႈပဵၼ်သီလႅင်ၶႃႈ ပေႃႈမႄႈပီႈၼွင်ႉႁဝ်းၶဝ်။ ၵူၼ်းၵိူတ်ႇဝၼ်းဢႃးတိတ်ႉ ပဵၼ်ၵူၼ်းဢၼ် တူဝ်ၼိုင်ႈ ပဵၼ်တႃဝၼ်း ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ ယုမ်ႇယမ်တၢင်းႁဵတ်းတၢင်းသၢင်ႈၸဝ်ႈၵဝ်ႇ ယုမ်ႇယမ်ၼမ်ႉၵတ်ႉၸဝ်ႈၵဝ်ႇတႄႉတႄႉ။ ယူႇတီႈလႂ်ၵေႃႈ လၢတ်ႈၵႄႇႁဵတ်းၼမ် ပဵၼ်ၵူၼ်းဢမ်ႇပေႃးလၢတ်ႈၼမ် ၼႃႇ ဢမ်ႇပေႃးလၢတ်ႈၼမ်။ ၵူၺ်းၵႃႈ ႁဵတ်းၵၢၼ်တႄႉ ႁဵတ်းထိုင်တီႈ ႁဵတ်းတႄႉတႄႉ။ တၢင်းႁၵ်ႉၵေႃႈမိူၼ်ၵၼ် ပေႃးလႆႈႁၵ်ႉၽႂ်ၵေႃႈ ႁၵ်ႉတႄႉတႄႉ။ ၵူၼ်းဝၼ်းဢႃးတိတ်ႉ ပဵၼ်ၵူၼ်းသိုဝ်ႈယူဝ်းတေႃႇၵေႃႉႁၵ်ႉ။ ပေႃးမီးၵေႃႉႁၵ်ႉၵေႃႈ ႁၵ်ႉၵေႃႉလဵဝ် ႁၵ်ႉမၼ်ႈၵိုမ်းၵေႃႉလဵဝ် ဢမ်ႇမီးၸူႉ ဢမ်ႇၵူတ်ႉ ဢမ်ႇၵူတ်ႉတေႃႇၵေႃႉႁၵ်ႉၼႃႇ။ ပေႃးမီးၵေႃႉႁၵ်ႉၵေႃႈ သိုဝ်ႈယူဝ်းတေႃႇၵေႃႉႁၵ်ႉ ဢမ်ႇၵူတ်ႉတေႃႇၵေႃႉႁၵ်ႉလႃးလႃး။ ၵူၼ်းၵိူတ်ႇဝၼ်းဢႃးတိတ်ႉ ၵမ်ႈၼမ်တေပဵၼ်ၽူႈဢွၼ်ႁူဝ်ပိူၼ်ႈ ပဵၼ်ၵျူဝ်ႇတႃဝၼ်းၶႃႈ ပဵၼ်ၵျူဝ်ႇတႃဝၼ်း ပဵၼ်ဝၼ်းဢႃးတိတ်ႉ။ ၵူၼ်းၵိူတ်ႇဝၼ်းဢႃးတိတ်ႉ ပဵၼ်တႃဝၼ်း ပဵၼ်ထၢတ်ႈၾႆးၶႃႈ။ ၵမ်ႈၼမ်ပဵၼ်ၽူႈဢွၼ်ႁူဝ်ပိူၼ်ႈ လႄႈ ပဵၼ်ၽူႈၼမ်းပိူၼ်ႈ။ လႄႈ ဝၼ်းဢႃးတိတ်ႉၼႆႉ မိူဝ်ႈၵေႃႉလဵၵ်ႉတုၵ်ႉၶ ဢမ်ႇၼၼ်ၵေႃႈ ၵႄႈလႆႈၽၢတ်ႇတီႈယူႇတၼ်းသဝ်း ၵိူတ်ႇတီႈၼိုင်ႈ ၵႂႃႇယႂ်ႇတီႈၼိုင်ႈ လႄႈ ပေႃးထဝ်ႈမႃး ပဵၼ်ၽူႈယႂ်ႇၵူၼ်းလူင်မႃးၵေႃႈ ၵမ်ႈၼမ် ပဵၼ်ၵူၼ်းမီးပႃႇရမီႇ လႆႈပဵၼ်ၽူႈဢွၼ်ႁူဝ်ပိူၼ်ႈ ၵွပ်ႈပိူဝ်ႈယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ မီးတၢင်းၶတ်းၸႂ် ၵျိူၵ်ႈႁဵၼ်းႁူႉ ၵႆႉဢၢၼ်ႇလိၵ်ႈ ၵႆႉတူၺ်းလိၵ်ႈ ၵႆႉႁႃတၢင်းႁူႉ ယူႇတႃႇသေႇ။ ပဵၼ်ၵူၼ်းၵိူတ်ႇဝၼ်းဢႃးတိတ်ႉ။ ဝၼ်းဢႃးတိတ်ႉပဵၼ်ထၢတ်ႈၾႆး ထၢတ်ႈၾႆးပဵၼ်သၢႆလႅင်း ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၵိူတ်ႇဝၼ်းဢႃးတိတ်ႉ ၼႂ်းၸႂ်ၶဝ်ၵေႃႈ ၵျိူၵ်ႈႁႃတၢင်းႁူႉသႂ်ႇတူဝ် ႁႂ်ႈတူဝ်ၵဝ်ႇမီးသၢႆလႅင်း မိူၼ်ၼင်ႇဝႃႈ ယူႇတီႈလႂ်ၵေႃႈ လႅင်းတီႈၼၼ်ႈ ၼႆၶႃႈၼေႃႈ။ ၼႆႉပဵၼ်ၽူႈၵူၼ်းၵိူတ်ႇဝၼ်းဢႃးတိတ်ႉၶႃႈ။ ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ဢၼ်သိုပ်ႇၵႂႃႇ တေသိုပ်ႇထႅင်ႈ ဝၼ်းၸၼ် ၵွႆႈပိုတ်ႇထွမ်ႇၸွမ်းၵၼ်ၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။